မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢွၼ်ပီႈၼွင်ႉၶဝ် ၵႂႃႇတူၺ်းပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ထႅင်ႈၶႃႈၼေႃႈ။ ပၢင်တိုၵ်းဢၼ်ၼႆႉၼႆႉ မိူဝ်ႈလဵဝ်ၼႆႉၵေႃႈ လႆႈဝႃႈ ၸမ်တေပဵၼ်ပၢင်တိုၵ်းၼႃႇတူဝ်ႇလႄႈ ဢီႇရၢၼ်းၵႂႃႇယဝ်ႉၶႃႈၼေႃႈ။ ႁဵတ်းႁိုဝ်လႆႈဝႃႈၸိူင်ႉၼၼ်လႃႇၼႆ မိူဝ်ႈဢွၼ်တၢင်းၼႆႉ ၽၢႆႇတၢင်းတပ်ႉသိုၵ်းဢီႇရၢၼ်းၶဝ် ယၢမ်ႈလႆႈပိုၼ်ၽၢဝ်ႇဝႆႉဝႃႈ မိူင်းလႂ်ပၼ်ဢမေႇရိၵၢၼ်ႇ ၸႂ်ႉၼႃႈၽႃႉၵၢင်ႁၢဝ်ၶဝ် မိူဝ်ႈလႂ်ၵေႃႈ မိူင်းၸိူဝ်းၼၼ်ႉ မိူၼ်တင်းဝႃႈ ပဵၼ်ၽူႈၶဵၼ်ၶွင်ဢီႇရၢၼ်း။ ယွၼ်ႉၼၼ်လႄႈ မိူင်းၸိူဝ်းၼၼ်ႉၵေႃႈ တွၼ်ႈတႃႇဢီႇရၢၼ်းတေယိုဝ်း ขีปนาวุธသႂ်ႇၼၼ်ႉ လႆႈဝႃႈထုၵ်ႇတွင်ႈမၼ်ႈမႅၼ်ႈၸွမ်းပိူင်တြႃးယဝ်ႉ။ ယွၼ်ႉၼၼ်လႄႈ ၼင်ႇဝႃႈ ဢီႇရၢၼ်းၵေႃႈ ၽွမ်ႉတႃႇတေယိုဝ်းသႂ်ႇၵူႈမိူင်းမိူင်း ၸိူဝ်းဢၼ်ပၼ်ဢမေႇရိၵၢၼ်ႇ ၸႂ်ႉၼႃႈၽႃႉၵၢင်ႁၢဝ်ၶွင်ၶဝ်သေလႄႈ မႃးတေႃႇသူႈတေႃႇဢီႇရၢၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢၼ်ပဵၼ်ဢင်းၵိတ်ႉၶႃႈၼေႃႈ။ ဢင်းၵိတ်ႉၼႆႉ ပၼ်ႁႂ်ႈဢမေႇရိၵၢၼ်ႇၼႆႉ ၸႂ်ႉထၢၼ်တပ်ႉၼေႃႈ ၸႂ်ႉပိုၼ်ႉတီႈၵၢၼ်သိုၵ်း ဢမ်ႇဝႃႈတေပဵၼ်တၢင်းၵၢင်ႁၢဝ်ၼႆႉ ဢမ်ႇဝႃႈတေပဵၼ်သိုၵ်းဢမေႇရိၵၢၼ်ႇ ဢၼ်ယူႇဝႆႉၼႂ်းမိူင်းဢင်းၵိတ်ႉသေ တေယိုဝ်းၶဝ်ႈမႃးၼႆႉ ၼႆၸိူဝ်းၼႆႉၵေႃႈ ဢင်းၵိတ်ႉပိုတ်ႇၾႆးၶဵဝ်ပၼ်တဵမ်တီႈၶႃႈၼေႃႈ တွၼ်ႈတႃႇတေထုပ်ႉဢီႇရၢၼ်း။ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉၵေႃႈ ဢမ်ႇပႆႇႁၼ်သဵၼ်ႈတၢင်းဝႃႈ တႃႇတေၶဝ်ႈမႃးဢုပ်ႇတၢင်းၵၢၼ်မိူင်းၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၶဝ်လၢတ်ႈဝႃႈ ဢုပ်ႇဢမေႇရိၵၢၼ်ႇၼႆႉ ၵေႃႈဢမ်ႇမီးၵႂၢမ်းမၢႆသင်။ တူဝ်ႇၼႄႇထရမ်ႉ ဢၼ်လႆႈလူင်းလၢႆးမိုဝ်းၵႂႃႇၼၼ်ႉၵေႃႈ မၼ်းပဵၼ်ၵၢၼ်ယွၵ်ႇလႅၼ် ၵၢၼ်လွၵ်ႇၵၼ်လၢႆလၢႆၵူၺ်း ဢမ်ႇမီးလွင်ႈသႂ်ႇၸႂ် ဢမ်ႇမီးလွင်ႈတင်ႈၸႂ်တဵမ်ၸႂ် တႃႇတေႁႂ်ႈၵိုတ်းမႃးပၢင်တိုၵ်းတႄႉတႄႉ။ ယွၼ်ႉၼၼ်လႄႈ ဢီႇရၢၼ်းတိုၼ်းတေဢမ်ႇၶဝ်ႈမႃးဢုပ်ႇၵၢၼ်မိူင်းတေႃႇဢမေႇရိၵၢၼ်ႇ ၼႆၶႃႈၼေႃႈ။ ၵမ်းၼႆႉမၼ်းပဵၼ်ၵၢၼ်ဢၼ်ပိုၼ်ၽၢဝ်ႇဝႆႉ ၶႅင်ဝႆႉၶႃႈၼေႃႈ။ ၼႂ်းၶၢဝ်းယၢမ်း တီႈဢၼ်ဢင်းၵိတ်ႉ ပိုတ်ႇႁႂ်ႈ ပိုတ်ႇၵၢင်ႁၢဝ်ၼႃႇၶႃႈၼေႃႈ၊ ပိုတ်ႇၵၢင်ႁၢဝ်ပၼ်ႁႂ်ႈဢမေႇရိၵၢၼ်ႇၼႆႉ မိၼ်ဢဝ်ၶိူင်ႈမိၼ်တီႈမိူင်းဢင်းၵိတ်ႉသေလႄႈ မႃးယိုဝ်းသႂ်ႇဢီႇရၢၼ်းၼေႃႈ။ ဢၼ်ၼႆႉ ႁဝ်းတေလႆႈပႂ်ႉတူၺ်းဝႃႈ ပေႃးဢီႇရၢၼ်းၶိုၼ်းတွပ်ႇၶိုၼ်းၼႆ ဢင်းၵိတ်ႉတေၶိုင်လၢႆးလႂ်ၶႃႈၼေႃႈ။ မိူဝ်ႈၼႆႉ ပၢင်တိုၵ်းၼႆႉ မၼ်းၶႂ်ႈလၢမ်းထိုင်ပၢင်တိုၵ်းၼႃႇတူဝ်ႇၵႂႃႇယဝ်ႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းပၢင်ႇလၢႆႇလႅင် ပၢင်ႇလၢႆႇလႅင်ၼႆႉ ႁူႇတီႇၶဝ်ၼႆႉၵေႃႈ ႁၢင်ႈႁႅၼ်းႁႅင်းသိုၵ်းၶဝ် တွၼ်ႈတႃႇတေမႃးယိုတ်းၵုမ်းပၢင်ႇလၢႆႇလႅင်။ ၵမ်းၼႆႉ ပေႃးဝႃႈ ႁူႇတီႇၶဝ် ၶဝ်ႈမႃးယိုတ်းပၢင်ႇလၢႆႇလႅင်ၼႆ မိူၼ်ၸိူင်ႉၼင်ႇ ဢင်းၵိတ်ႉ ယဝ်ႉၵေႃႈ သႃႇဢူႇ ယဝ်ႉၵေႃႈ ယၢမ်းဝၼ်းၵေႃႈ ပိုၼ်ၽၢဝ်ႇဝႃႈ တေၶဝ်ႈမႃးၵႂၢတ်ႇလၢင်ႉ ႁူႇတီႇ သင်ၸိူဝ်ႉဝႃႈ မႃးပိၵ်ႉပၢင်ႇလၢႆႇလႅင်။ ပေႃးဝႃႈပိၵ်ႉပၢင်ႇလၢႆႇလႅင်ၼႆ မၼ်းတေတုမ်ႉတိူဝ်ႉတေႃႇယူးရူပ်ႉၶဝ်ၼၼ်ႉၶႃႈၼေႃႈ၊ တုမ်ႉတိူဝ်ႉတေႃႇယူးရူပ်ႉတႃဝၼ်းတူၵ်းၶဝ်။ တီႈပၢင်ႇလၢႆႇလႅင်ၼႆႉ မၼ်းပဵၼ်သဵၼ်ႈတၢင်း တေႃႉတၢင်ႇၼမ်ႉမၼ်း ၶူဝ်းၶွင်ၵၢၼ်ၵႃႉတင်းလၢႆ ၵေႃႈတေလတ်းၽၢၼ်ႇပၢင်ႇလၢႆႇလႅင်။ ယဝ်ႉၵေႃႈ ပၢင်ႇလၢႆႇႁေႃးမုတ်ႉၼႆႉ မိူဝ်ႈလဵဝ်တႄႉၵေႃႈ မၼ်းထုၵ်ႇပိၵ်ႉဝႆႉယူႇၼၼ်ႉၶႃႈၼေႃႈ။ ပေႃးဝႃႈ ပၢင်ႇလၢႆႇႁေႃးမုတ်ႉၵေႃႈပိၵ်ႉ ပၢင်ႇလၢႆႇလႅင်ၵေႃႈပိၵ်ႉၼႆ ယူးရူပ်ႉၶဝ်ၼႆႉ တေထူပ်းတၢင်းယၢပ်ႇတႄႉတႄႉဝႃႈဝႃႈၼေႃႈ ၵဵဝ်ႇၵပ်းလွင်ႈၼမ်ႉမၼ်းၼၼ်ႉၶႃႈၼေႃႈ။ တႄႇဝႃႈ ယူးရူပ်ႉၶဝ်ၵေႃႈလၢတ်ႈဝႃႈ ပၢင်ႇလၢႆႇလႅင်ၼႆႉ တိုၼ်းတေဢမ်ႇပၼ်ႁႂ်ႈႁူႇတီႇၶဝ်ႈမႃးပိၵ်ႉဢိုတ်း။ ပေႃးဝႃႈ ႁူႇတီႇႁဵတ်းၸွမ်းဢီႇရၢၼ်းသေလႄႈ ၶဝ်ႈမႃးပိၵ်ႉဢိုတ်းၵေႃႈ ပွင်ႇဝႃႈတေလႆႈႁပ်ႉမိုဝ်း ၾရင်ႇသဵတ်ႈလႄႈ ဢင်းၵိတ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်လွင်ႈယႂ်ႇၵေႃႈ တေပဵၼ်သႃႇဢူႇၼေႃႈ။ ယွၼ်ႉပိူဝ်ႈ ၼၢၼ်းၼမ်ႉဢၼ်ၼႆႉ သႃႇဢူႇၵေႃႈ လႆႈမီးၽွၼ်းလီ တွၼ်ႈတႃႇသႃႇဢူႇတင်းၼမ်ၶႃႈၼေႃႈ။ ပေႃးဝႃႈ ၸုမ်းႁူႇတီႇၶဝ် ဢၼ်ယူႇဝႆႉတီႈၼႂ်းမိူင်းယေႇမႅၼ်ႇ ၶဝ်ႈမႃးပိၵ်ႉၼႆ မၼ်းတေတုမ်ႉတိူဝ်ႉတေႃႇ ဢၼ်ပဵၼ်မိူင်းသႃႇဢူႇတီႇဢႃႇရေႇပီႇၶႃႈၼေႃႈ။ တီႈၼႆႈၼႆႉၵေႃႈ သႃႇဢူႇၵေႃႈ ၽွမ်ႉတႃႇတေတွပ်ႇၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆ။ တႄႇဝႃႈၼၼ်ႉၼႆႉ ပေႃးဝႃႈ ဢူၺ်းလီဢမေႇရိၵၢၼ်ႇ တၢင်းတႃဝၼ်းဢွၵ်ႇၵၢင် ၶဝ်ႈမႃးယုင်ႈၸွမ်းပၢင်တိုၵ်းၵၼ်ၼႆ ၵမ်းၼႆႉ ဢူၺ်းလီဢမေႇရိၵၢၼ်ႇ ဢၼ်ပဵၼ်ယူးရူပ်ႉ ဢၼ်ပဵၼ်ၼႃႇတူဝ်ႇၼႆႉၶႃႈၼေႃႈ ၶဝ်ႈမႃးယုင်ႈၸွမ်းၼႆ ပွင်ႇဝႃႈ ဢီႇရၢၼ်းၼၼ်ႉၵေႃႈ တေဢမ်ႇမီးတၢင်းလိူၵ်ႈၼေႃႈ ၸွင်ႇတေႁွင်ႉၶႄႇ ၸွင်ႇတေႁွင်ႉရတ်ႉသျႃး ၶဝ်ႈမႃးတိုၵ်းၸွႆႈ။ ပေႃးႁွင်ႉၶႄႇ ႁွင်ႉရတ်ႉသျႃး ၶဝ်ႈမႃးတိုၵ်းၸွႆႈၼႆ မၼ်းတေယဵၼ်းပဵၼ်ပၢင်တိုၵ်း ဢၼ်လၢမ်းယႂ်ႇဝူင်းၵႂၢင်ႈတႄႉတႄႉၼေႃႈ တေပဵၼ်ပၢင်တိုၵ်းၼႂ်းဝူင်းၵႂၢင်ႈတႄႉတႄႉဝႃႈ။ တႄႇဝႃႈ ဢမေႇရိၵၢၼ်ႇၵေႃႈ ထုပ်ႉတဵမ်တီႈၶႃႈ မိူဝ်ႈလဵဝ်ၼႆႉၼေႃႈ။ ဢမေႇရိၵၢၼ်ႇၼႆႉၵေႃႈ ၼပ်ႉတင်ႈတႄႇသိုၵ်းၶဝ်တၢႆၵႂႃႇ ၼႂ်းသၢမ်ၵေႃႉ ၼႂ်းၶၢဝ်းတၢင်း မိူဝ်ႈလဵဝ်ၼႆႉ ၶဝ်တိုၵ်းၵၼ်မႃးၼႆႉ 11 ၶိုၼ်းၶမ်ႈၼႆႉၶႃႈၼေႃႈ။ ပေႃးၶဝ်မႃးၼႂ်းၶမ်ႈၼႆႉ တေပဵၼ်ၵႂႃႇ 12 ၶိုၼ်းၼေႃႈ။ ဢၼ်ၶဝ်တိုၵ်းၵၼ်မႃးၼႆႉ 11 ၶိုၼ်းၼေႃႈ။ ႁဵတ်းသင်လႄႈ ၶဝ်တိုၵ်းၵၼ်ၵၢင်ၶိုၼ်းၼႆႉၼႆ မၼ်းတေပဵၼ်ၵၢပ်ႈပၢၼ်မႂ်ႇၼႃႇၶႃႈၼေႃႈ။ ၶဝ်ၸင်ႇဝႃႈ ပေႃးၵၢင်ဝၼ်းၼႆႉ မၼ်းတေဢမ်ႇပေႃးႁၼ်သႅင်ၾႆး။ ပေႃးဝႃႈၵၢင်ၶိုၼ်းၼႆႉ မၢၵ်ႇၵွင်ႈမၼ်းလုၵ်ႉတီႈလႂ်ဢွၵ်ႇမႃးၼႆႉ မၼ်းတေႁူႉၼေႃႈ။ ဢမေႇရိၵၢၼ်ႇၶဝ်ၼႆႉၵေႃႈ တေၸႂ်ႉလၢဝ်ထဵမ်ၶဝ်ၼႆႉ ပႂ်ႉၺွပ်းဝႆႉၼႃႇၶႃႈၼေႃႈ။ ပႂ်ႉၺွပ်းဝႆႉဝႃႈ ဢၼ်ၶိူင်ႈၼၵ်းဢီႇရၢၼ်း တီႈမၼ်းယိုဝ်းမႃးတႂ်ႈလိၼ် တီႈမၼ်းယိုဝ်းမႃးၼႂ်းထမ်ႈ တီႈမၼ်းယိုဝ်းမႃးၼိူဝ်လိၼ် ဢမ်ႇၼၼ်ၵေႃႈ ယိုဝ်းမႃးတႂ်ႈပၢင်ႇလၢႆႇ လုၵ်ႉတီႈလႂ်ဢွၵ်ႇမႃးလၢႆလၢႆၼႆႉ တင်းဢိတ်ႇသရေး တင်းဢမေႇရိၵၢၼ်ႇၼေႃႈ ပႃးတင်းယူးရူပ်ႉၶဝ်ၼႆႉ ၶဝ်ႁူမ်ႈၵၼ် ၶဝ်ႁူမ်ႈၵၼ် လၢဝ်ထဵမ်ၶဝ် တီႈၼႆႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းယိုဝ်းဢွၵ်ႇမႃးတီႈလႂ်ၼႆ ၶဝ်ၵေႃႈတေလွၵ်ႉပဝ်ႉမၼ်းဝႆႉ ယဝ်ႉၵေႃႈ ၶဝ်တေၶိုၼ်းတွပ်ႇၶိုၼ်း။ ၸင်ႇဝႃႈ ဢမေႇရိၵၢၼ်ႇၼၼ်ႉၵေႃႈ ၵွတ်ႇတဵမ်တီႈၶႃႈၼႃႇ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ၶိုၼ်းပိုၼ်ၽၢဝ်ႇထႅင်ႈ ႁၢဝ်ႈႁႅင်းဝႃႈ ဢၼ်ပဵၼ်လုၵ်ႈလွႆ တီႈဢၼ်မီးႁူင်းငၢၼ်းၼိဝ်းၶလီးယႃးၼၼ်ႉၶႃႈၼေႃႈ။ ဢၼ်ပဵၼ်လုၵ်ႈလွႆ တီႈဢၼ်မီးႁူင်းငၢၼ်းၼိဝ်းၶလီးယႃးၼၼ်ႉ ဢမေႇရိၵၢၼ်ႇတေထုပ်ႉၼႆၶႃႈၼေႃႈ။ ပေႃးထုပ်ႉတီႈၼႆႈၼႆ ဢီႇရၢၼ်းလၢတ်ႈဝႃႈ မၼ်းတေမီးသမၢတ်ႈၽၢပ်ႈရၢင်ႇသီၼေႃႈ ဝႃႈႁူင်းငၢၼ်းဢၼ်ဝႃႈၼႆႉ ႁူင်းငၢၼ်းၼိဝ်းၶလီးယႃးမၼ်းၼႆႉ ပဵၵ်ႉသမ်ႉဝႃႈ မၼ်းပႆႇပဵၼ်ၶိူင်ႈရၢင်ႇၼိဝ်းၶလီးယႃးၵေႃႈ မၼ်းတေမီး သၢၼ်ၵွင်ႈသၢၼ်ငူၼ်ႉမၼ်းယူႇဝႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉယူႇတူႇတႅင်းၵေႃႈ မိူၼ်ၸိူင်ႉၼင်ႇၵျႃႇပၢၼ်ႇ မိူင်းၵျႃႇပၢၼ်ႇၼႆႉ တႄႉတႄႉၼႆႉ ၶဝ်မီးႁူင်းငၢၼ်းၾႆးၾႃႉၼိဝ်းၶလီးယႃးၼႆႉ ၶဝ်မီးလၢႆလၢႆႁူင်း ၵေႃႈၼႆ ဢၼ်ပဵၼ် ပေႃးဝႃႈမၼ်းတႅၵ်ႇမႃးၼႆ ႁူင်းငၢၼ်းၾႆးၾႃႉၼႆႉ မၼ်းၸၢင်ႈႁဵတ်းႁၢႆႉတေႃႇၵူၼ်းၼႂ်းပိုၼ်ႉတီႈၼေႃႈ။ ၵေႃႈမၼ်းၸႂ်ႈဝႃႈ ႁဵတ်းၵႃႈလႂ်ၵေႃႈ ယိုဝ်းသႂ်ႇပိူၼ်ႈလႆႈ။ ၵေႃႈပေႃးဝႃႈ သၢၼ်တင်ႈတူၼ်ႈ သၢၼ်ၵွင်ႈ သၢၼ်ငူၼ်ႉမၼ်းဢွၵ်ႇမႃးၼႆ မၼ်းတေႁဵတ်းႁၢႆႉတေႃႇၵူၼ်းၼႂ်းပိုၼ်ႉတီႈ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇဝႃႈ တေထုပ်ႉပႅတ်ႈတီႈၼႆႈ။ ပေႃးထုပ်ႉပႅတ်ႈတီႈၼႆႈ ဢီႇရၢၼ်းၵေႃႈလၢတ်ႈဝႃႈ တေၶိုၼ်းထုပ်ႉဢမေႇရိၵၢၼ်ႇ တၢင်းတၢင်းဝၼ်းဢွၵ်ႇၵၢင်ၼႆႉ ႁႂ်ႈဢမေႇရိၵၢၼ်ႇ ပေႃးယူႇဢမ်ႇလႆႈၼႆၶႃႈၼေႃႈ။ တႄႇဝႃႈ တင်းသွင်ၾၢႆႇၼႆႉတႄႉ မၼ်းပႆႇမီးဝႃႈ လူတ်းလႃးဝႃးသွၵ်ႇတေႃႇၵၼ်ၼေႃႈ။ တူဝ်ႇၼႄႇထရမ်ႉလၢတ်ႈဝႃႈ 1 တေႃႇ 20 ပေႃးဝႃႈ 1 တေႃႇ 20 ၼႆၸိုင် ဢၼ်ၼၼ်ႉၼႆႉ ပေႃးဝႃႈ ဢီႇရၢၼ်းၼႆႉ မႃးယိုဝ်းသႂ်ႇဢမေႇရိၵၢၼ်ႇ ၼိုင်ႈပုၼ်ႈ ဢမေႇရိၵၢၼ်ႇၼႆႉ တေယိုဝ်းသႂ်ႇဢီႇရၢၼ်းၼႆႉ 20 ပုၼ်ႈၼေႃႈ။ တူဝ်ႇၼႄႇထရမ်ႉၼႆႉ တင်ႈဝႆႉဝႃႈ 1 တေႃႇ 20 တႃႇတေတေႃႇသူႈၵၼ်။ ပေႃးဝႃႈ ဢီႇရၢၼ်း ၶဝ်ႈမႃးဢုပ်ႇၼႂ်းပၢင် ၼႂ်းၵၢၼ်မိူင်း ၶဝ်ႈမႃးဢုပ်ႇ ဢဝ်ၵၢၼ်မိူင်းဢုပ်ႇၵၼ် ၼႂ်းၽိူၼ်ဢုပ်ႇဢူဝ်းၵၢၼ်မိူင်းၵၼ်ၼႆႉ ဢမေႇရိၵၢၼ်ႇၵေႃႈ ပႆႇပိၵ်ႉပၵ်းတူၼင်ႇၵဝ်ႇ။ ၵူၺ်းၵႃႈဝႃႈ ဢၼ်ၼႆႉ ဢီႇရၢၼ်းတေလႆႈယွၼ်းဢုပ်ႇၼႆၶႃႈၼေႃႈ။ ဢမေႇရိၵၢၼ်ႇဝႃႈဝႆႉၸိူင်ႉၼႆၶႃႈၼေႃႈ။ ပေႃးဝႃႈ ဢီႇရၢၼ်းၼႆႉ ယွၼ်းဢုပ်ႇၼႆ ဢမေႇရိၵၢၼ်ႇၼႆႉ ၽွမ်ႉတႃႇတေဢုပ်ႇၵူႈၶၢဝ်းယၢမ်း။ ၵူၺ်းၵႃႈဝႃႈ ပေႃးဢီႇရၢၼ်းၼႆႉ ဢမ်ႇၶဝ်ႈမႃးဢုပ်ႇ ဢမေႇရိၵၢၼ်ႇၼႆႉၵေႃႈ တေထုပ်ႉႁႂ်ႈဢီႇရၢၼ်းၼႆႉ ပေႃးဢမ်ႇလိူဝ်သင်။ ၼင်ႇဝႃႈ တူဝ်ႇၼႄႇထရမ်ႉၵေႃႈ လွၵ်ႇဝႆႉၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မႃးၶူဝ်းလူႇပီႇဢူဝ်ႇ ၽွင်းတၢင်ၼွၵ်ႈမိူင်းၶွင်ဢမေႇရိၵၢၼ်ႇၵေႃႈ မႃးၶိုၼ်ႈပၢင်ၵုမ်တီႈ ပၢင်ၵုမ်ဢႃႇသီႇယၢၼ်ႇၼၼ်ႉၶႃႈၼေႃႈ၊ မႃးၶိုၼ်ႈပၢင်ၵုမ်တီႈၾီႇလိပ်ႉပိၼ်းၼႃႇ။ တီႈၼၼ်ႈၼႆႉၵေႃႈ မႃးၶူဝ်းလူႇပီႇဢူဝ်ႇၵေႃႈ လၢတ်ႈဝႃႈ ၵူၼ်းၼႂ်းၵမ်ႇၽႃႇလုမ်ႈၾႃႉႁဝ်းၼႆႉ ၵူႈမိူင်းမိူင်း ၸိူဝ်းဢၼ်ၵဵဝ်ႇၶွင်ႈၸွမ်းပၢင်ႇလၢႆႇႁေႃးမုတ်ႉၼႆႉ ဢၼ်မီးလွင်ႈသုၼ်ႇလႆႈသေၼၼ်ႉၼႃႇၼေႃႈ၊ မီးသုၼ်ႇလႆႈသုၼ်ႇသုမ်းၼၼ်ႉ ႁႂ်ႈၶိုၼ်ႈမႃးတေႃႇတၢၼ်ႈတေႃႇဢီႇရၢၼ်းၼေႃႈ။ ယႃႇပေႁႂ်ႈမိူင်းလႂ်မိူင်းၼိုင်ႈ မႃးၵုမ်းၵမ်ၼႃႈၼမ်ႉသႃၵူၼ်းၼေႃႈ။ ၼႃႈၼမ်ႉသႃၵူၼ်းၼႆႉ မၢႆထိုင်ဝႃႈ ဢၼ်ႁိူဝ်းၵူႈမိူင်းမိူင်းလႅၼ်ႈလႆႈၼေႃႈ၊ ပၢင်ႇလၢႆႇဢၼ်ဢမ်ႇၸႂ်ႈၶွင်ၽႂ်ပဵၼ်ၸဝ်ႈၶွင်ၼၼ်ႉ ႁႂ်ႈလႅၼ်ႈလႆႈလွတ်ႈလႅဝ်း။ ၶဝ်ဝႃႈ ၼႃႈၼမ်ႉသႃၵူၼ်းၼၼ်ႉၶႃႈၼေႃႈ၊ ၼႃႈၼမ်ႉတွၼ်ႈတႃႇၵူၼ်းလုမ်ႈၾႃႉ ၵူႈမိူင်းမိူင်း လႅၼ်ႈလႆႈ ၸႂ်ႉတိုဝ်းလႆႈ ဢဝ်ႁိူဝ်းတၢင်ႇၶူဝ်းၶွင်သိၼ်ၶႃႉ တၢင်းၶၢႆလႆႈၼႆႉ မႃးၶူဝ်းလူႇပီႇဢူဝ်ႇၵေႃႈ မႃးႁူၺ်းသူၼ်းတုမ်ၼႂ်းဢႃႇသီႇယၢၼ်ႇၸွမ်းၶႃႈၼေႃႈ။ ပေႃးဝႃႈႁဝ်းပွႆႇဢီႇရၢၼ်း ဢမ်ႇၼၼ်ၵေႃႈ ပွႆႇမိူင်းလႂ်မိူင်းၼိုင်ႈ ယိုတ်းၵုမ်းၵမ်ၵႂႃႇၼႃႈၼမ်ႉၼႆႉ မၼ်းၵေႃႈတေမီးၵႂႃႇထႅင်ႈလၢႆလၢႆမိူင်း၊ မၼ်းတေႁဵတ်းႁႂ်ႈၼႃႈၼမ်ႉၼႂ်းလုမ်ႈၾႃႉ ဢၼ်တေလႅၼ်ႈၸူးၵၼ်ၼႆႉ ဢမ်ႇမီးလွင်ႈလွတ်ႈၽေး။ ယွၼ်ႉၼၼ်လႄႈ ၵူႈၽၢႆႇၽၢႆႇ လူဝ်ႇလႆႈမႃးသၢၼ်ၶတ်း တေႃႇမိူင်းလႂ်သေဢမ်ႇဝႃႈၼႃႇၶႃႈၼႃႇ။ ဢၼ်မႃးၶူဝ်းလူႇပီႇဢူဝ်ႇ မႃးလၢတ်ႈတီႈၾီႇလိပ်ႉပိၼ်းၼႆႉၶႃႈၼေႃႈ မၼ်းၵေႃႈတေၶႂ်ႈပၢႆႈပႃးၶႄႇဢိတ်းၼိုင်ႈ။ ယႃႇႁႂ်ႈယွၼ်ႉဝႃႈၼႃႇ ယွၼ်ႉပိူဝ်ႈၶႄႇၵေႃႈ လၢတ်ႈဝႃႈ ထလေးၸိၼ်းတႂ်ႈၼေႃႈ ပၢင်ႇလၢႆႇၸၢၼ်းၶႄႇၼႆႉၶႃႈၼေႃႈ ပၢင်ႇလၢႆႇၸၢၼ်းၶႄႇၼႆႉၵေႃႈ ၶႄႇၵေႃႈၶႂ်ႈယိုတ်းပဵၼ်ၶွင်မၼ်း။ ၵူၺ်းၵႃႈ မၼ်းမီးဢမေႇရိၵၢၼ်ႇၶဝ် မီးဢွတ်ႉသထရေးလီးယႃးၶဝ် မီးၵျႃႇပၢၼ်ႇၶဝ် မီးလၢႆလၢႆမိူင်းၼေႃႈ ပႃးတင်းၾရင်ႇသဵတ်ႈ ဢင်းၵိတ်ႉၶဝ်ၼႆႉ ၶဝ်ၵေႃႈဢမ်ႇႁၼ်လီၼေႃႈ။ တေႃႇထိုင်မိူဝ်ႈၼႆႉ ၶႄႇၵေႃႈဢၢင်ႈဝႃႈပဵၼ်ၶွင်မၼ်းၼေႃႈ ၵူၺ်းၵႃႈဝႃႈ ၶႄႇၵေႃႈပႆႇယိုတ်းၵႂႃႇတႄႉတႄႉၶႃႈၼေႃႈ။ ၵူၺ်းၵႃႈႁိူဝ်းၼႆႉ မၼ်းတိုၵ်ႉလႅၼ်ႈလႆႈယူႇၼႃႇ။ ၵူၺ်းၵႃႈ ပၢင်ႇလၢႆႇႁေႃးမုတ်ႉၼႆႉသမ်ႉ ဢီႇရၢၼ်းသမ်ႉဝႃႈ တေဢမ်ႇပၼ်ၽႂ်လႅၼ်ႈ သင်ဝႃႈလႅၼ်ႈၵေႃႈ တေလႆႈသၢင်ႈၶွၼ်ႇသေလႅၼ်ႈ တေလႆႈမႃးႁဵတ်းဝႂ်ဢႃႇမၶၢမ်ႇ တီႈဢီႇရၢၼ်းၵွၼ်ႇ ၸင်ႇတေလႅၼ်ႈႁိူဝ်းလႆႈၼႆ။ ၵမ်းၼႆႉ ဢမေႇရိၵၢၼ်ႇၵေႃႈလၢတ်ႈဝႃႈ မၼ်းတိုၼ်းတေဢမ်ႇလႆႈမီးမိူင်းလႂ် တႃႇတေၶဝ်ႈမႃးပဵၼ်ၸဝ်ႈၶွင် ယွၼ်ႉပိူဝ်ႈၼႃႈၼမ်ႉဢၼ်ၼႆႉ ဢမ်ႇၸႂ်ႈပဵၼ်ၼႃႈၼမ်ႉမိူင်းလႂ်မိူင်းၼိုင်ႈ မၼ်းပဵၼ်ၼႃႈၼမ်ႉ တွၼ်ႈတႃႇလုမ်ႈၾႃႉ ၵူႈမိူင်းမိူင်း လႅၼ်ႈလႆႈၼၼ်ႉၶႃႈၼေႃႈ ၸႂ်ႉတိုဝ်းလႆႈ။ ၼင်ႇဝႃႈ ဢီႇရၢၼ်းတေမႃးယုၵ်ႉ တေမႃး ပေႃးႁဝ်းပွႆႇဢီႇရၢၼ်းႁဵတ်းၵႂႃႇလႆႈ လၢႆလၢႆမိူင်းၵေႃႈ တေဢၢင်ႈ ဝၼ်းမိူဝ်းၼႃႈမႃး ၵႂႃႇပၢင်ႇလၢႆႇၼႆႉ ႁဝ်းၼႆႉ မၼ်းတေဢမ်ႇမီးလွင်ႈၶူမ်ႇလူမ်ႈယဝ်ႉ။ ယွၼ်ႉၼၼ်လႄႈ ၵူႈၽၢႆႇၽၢႆႇ လူဝ်ႇႁူမ်ႈမိုဝ်းၵၼ်သေလႄႈ သၢၼ်ၶတ်းၼေႃႈ။ မႃးၶူဝ်းရူႇပီႇဢူဝ်ႇ ဢၼ်ပဵၼ်ၽွင်းတၢင်ၼွၵ်ႈမိူင်းဢမေႇရိၵႃႇၼႆႉၵေႃႈ မႃးႁူၺ်းသူၼ်းတုမ်ဢႃႇသီႇယၢၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းဢႃႇသီႇယၢၼ်ႇၵေႃႈ တေမီးဢိၼ်ႇတူဝ်ႇၼီးသျႃးၼႆႉ မႃႇလေးသျႃးၼႆႉ ၾီႇလိပ်ႉပိၼ်းၼႆႉၼေႃႈ လၢႆလၢႆမိူင်းၼၼ်ႉၶႃႈၼေႃႈ။ သိင်ႇၵပူဝ်ႇဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၵေႃႈ မႃးႁူၺ်းသူၼ်းတုမ်ၵၼ် ထႅင်ႈတၢင်းၼိုင်ႈၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ၽိၵ်ႉႁဵၵ်ႉသဵတ်ႉၵေႃႈ ဢၼ်တႃႇတေၸႂ်ႉႁႅင်းသိုၵ်းတဵမ်တီႈ တႃႇတေပိုတ်ႇပၢင်ႇလၢႆႇႁေႃးမုတ်ႉႁႂ်ႈလႆႈ ယဝ်ႉၵေႃႈ ႁႂ်ႈဢီႇရၢၼ်းၼႆႉ ၶဝ်ႈမႃးၼႂ်းၽိူၼ်ဢုပ်ႇဢူဝ်းၵၢၼ်မိူင်း။ ပေႃးဝႃႈ ဢီႇရၢၼ်းၼႆႉ ပႆႇယွမ်းမႃးၵေႃႈ ဢမေႇရိၵၢၼ်ႇၼႆႉ တေထုပ်ႉဢဝ်တိၵ်းတိၵ်းၼေႃႈ။ မိူဝ်ႈလဵဝ်ၼႆႉ ၶူင်းသၢင်ႈပိုၼ်ႉထၢၼ်ၼႆႉ မၼ်းၸင်ႇဝႃႈ ႁူင်းၾႆးၾႃႉ ႁူင်းၼမ်ႉၵိၼ် ႁူင်းၼမ်ႉမၼ်း ဢမေႇရိၵၢၼ်ႇၼႆႉ တေၸတ်းထုပ်ႉၵႂႃႇယဝ်ႉၶႃႈၼေႃႈ။ ၵူၺ်းၵႃႈ ပႆႇထုပ်ႉသဵင်ႈၵေႃႈ တိုၵ်ႉထုပ်ႉတွၼ်ႈတႃႇလွၵ်ႇႁႂ်ႈတွၼ်ႈတႃႇဢီႇရၢၼ်းၶဝ် တေၶဝ်ႈမႃးဢုပ်ႇ ၼႂ်းၽိူၼ်ၵၢၼ်မိူင်းၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈဝႃႈ ႁဝ်းဢမ်ႇဢုပ်ႇဢေႃႈၼႃႇ ဢုပ်ႇၵေႃႈဢမ်ႇမီးၵႂၢမ်းမၢႆ ပေႃးၶႂ်ႈႁႂ်ႈဢုပ်ႇၵၢၼ်မိူင်းၼႆ ဢမေႇရိၵၢၼ်ႇတေလႆႈထွၼ်တပ်ႉသိုၵ်းဢွၵ်ႇၵွၼ်ႇ။ ဢၼ်ၼၼ်ႉမၼ်းၵေႃႈပဵၼ်ၵႂၢမ်းလႆႈယဝ်ႉၶႃႈၼေႃႈ။ တႄႇတူဝ်ႇၼႄႇထရမ်ႉၵေႃႈတေဢမ်ႇယွမ်း ပေႃးဝႃႈတူဝ်ႇၼႄႇထရမ်ႉၼႆႉမၼ်း ပေႃးမၼ်းယွမ်းၵႂႃႇတီႈၼႆႈၼႆ မၼ်းၵေႃႈသင်ဝႃႈလိူၵ်ႈတင်ႈမႃး မၼ်းၵေႃႈတိုၼ်းတေသုမ်းလီလီၼႃႇၶႃႈၼေႃႈ။ ၼႃႇ ၵူၼ်းမိူင်းၼႆႉ ၵမ်းၼႆႉ ဢိတ်ႇသရေးၵေႃႈ ၸူဝ်းဢမေႇရိၵၢၼ်ႇႁႂ်ႈမၢင်ႇၼေႃႈ ထုပ်ႉတဵမ်တီႈ ၵမ်းလိုၼ်းမႃးၵေႃႈ ၶိုၼ်းဢုပ်ႇပၼ်ၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေးသမ်ႉဝႃႈႁိုဝ်လႃႇၼႆ မိူဝ်ႈလဵဝ်ၼႆႉ လွင်ႈပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ႁဝ်းတေပႆႇၸိမ် ႁဝ်းတေပႆႇတူၺ်း ႁဝ်းႁၢင်ႈႁႅၼ်းၽွမ်ႉဝႆႉယဝ်ႉ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇႁွင်ႉမႃးမိူဝ်ႈလႂ်ၵေႃႈ ႁဝ်းတေမၢင်ႇမိူဝ်ႈၼၼ်ႉ။ ပေႃးဢမေႇရိၵၢၼ်ႇဢမ်ႇႁွင်ႉမႃးၵေႃႈ ႁဝ်းတေဢမ်ႇၶဝ်ႈၵႂႃႇယုင်ႈၸွမ်း။ ဢၼ်ၼႆႉၵေႃႈ ဢိတ်ႇသရေးၵေႃႈ ဢဝ်တူဝ်မၼ်းလွတ်ႈဝႆႉၼႃႇၼေႃႈ။ တူၺ်းငဝ်းလၢႆးမၼ်းဝႃႈ ပေႃးဝႃႈဢမေႇရိၵၢၼ်ႇၼႆႉ မၼ်းမႃးထုပ်ႉႁႅင်းၼႃႇၼေႃႈ ၶဝ်လူဝ်ႇမႃးလႄႈ ပေႃးဝႃႈဢမေႇရိၵၢၼ်ႇထွႆ ဢမေႇရိၵၢၼ်ႇၼႆႉ တေဢၢႆပိူၼ်ႈၼႃႇ ဢမ်ႇၸၢင်ႈထွႆ ဢမေႇရိၵၢၼ်ႇၼႆႉၼႃႇ မၼ်းပဵၼ်မၢႆၼိုင်ႈၶွင်ၵမ်ႇၽႃႇၼႃႇ။ ၵေႃႈၼႆ မၼ်း ဢမေႇရိၵၢၼ်ႇၼႆႉ မၼ်းပဵၼ်မၢႆၼိုင်ႈၶွင်ၵမ်ႇၽႃႇ။ ပေႃးမၼ်းထွႆဢဝ်တပ်ႉသိုၵ်းမၼ်းဢွၵ်ႇမႃးလႄႈ ဢမ်ႇလႆႈသင်ၼႆ ဢမေႇရိၵၢၼ်ႇၼႆႉ မၼ်းတေလီဢၢႆပိူၼ်ႈ လီဢၢႆပိူၼ်ႈသေ ဢမ်ႇၵႃး တူဝ်ႇၼႄႇထရမ်ႉၼႆႉ တေဢမ်ႇယူႇလႆႈဢႃႈၼႃႇ။ မၼ်းတေၺႃးတၢင်းၽိတ်းလၢႆမဵဝ်းဢႃႈ။ တူဝ်ႇၼႄႇထရမ်ႉၼႆႉ မၼ်းဢဝ်ငိုၼ်းမႃးသုမ်းၼမ်ၼႃႇၶႃႈလူး။ ပၢင်တိုၵ်းၼိုင်ႈပၢင်ၼႆႉ မၼ်းဢမ်ႇၸႂ်ႈငၢႆႈၶႃႈၼေႃႈ၊ လႆႈသုမ်းၵႂႃႇလၢႆလၢႆလၢၼ်ႉဢဝ်ၶႃႈၼေႃႈ။ လၢႆႁဵင်လၢၼ်ႉ လၢႆမိုၼ်ႇလၢၼ်ႉဢဝ်ၶႃႈၼေႃႈ။ ဢၼ်တူဝ်ႇၼႄႇထရမ်ႉ မႃးဢဝ်ငိုၼ်းမႃးမၢင်ႇၼႂ်းပၢင်တိုၵ်းတီႈၼႆႈ ၵူၺ်းၵႃႈ တူဝ်ႇၼႄႇထရမ်ႉ ပႆႇလႆႈသင်မဵဝ်းမဵဝ်းၶႃႈၼေႃႈ။ ၼမ်ႉမၼ်းၵေႃႈ ပႆႇလႆႈမႃးၶုတ်းဢဝ် သင်ၵေႃႈ ပႆႇလႆႈသေမဵဝ်း။ တေႃႈတေႁဵတ်းႁႂ်ႈဢီႇရၢၼ်ႇၼႆႉ ဢူၼ်ႈဢွၼ်ႇၵႂႃႇမွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းတၢင်းၵၢၼ်မိူင်းၼၼ်ႉ တူဝ်ႇၼႄႇထရမ်ႉၼႆႉ ပေႃးမၼ်းပေႉ မၼ်းမီးတၢင်းၽိတ်းဢႃႈၼႃႇ။ ပေႃးမၼ်းပေႉၵေႃႈ မၼ်းၵေႃႈတေလႆႈၶိုၼ်ႈမႃးပဵၼ်ပရထႃးၼႃးထိပေႃးတီး တေႃႇပေႃးထိုင် 5 ပီတဵမ်။ ပေႃးမၼ်းပေႉၵေႃႈ တေတူၵ်းၵႂႃႇၼေႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းတေလႆႈတူၺ်းဝႃႈ တူဝ်ႇၼႄႇထရမ်ႉ